ပေႃႈၼေႃႈ မႃးသွၼ်လႅင်ၸႂ်ႁဝ်း တဵၼ်းၼႄၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ မုၵ်ႉသႃႇဝႃႇတႃႇ လီၸႃႉသွင်လွင်ႈ မေႃပႅတ်ႈ ၽၢင်လႅၼ်ၵဝ်ႇ။ တူၺ်းလူး တူၺ်းလူး သဝ်းမေႃလၢတ်ႈၵႂၢမ်း ပိူင်ၽိတ်းၼႃႈၽၢႆႇ လၢႆလွင်ႈ လၢႆလွင်ႈ ပွၵ်ႈၵေႃႈလၢတ်ႈမွၵ်ႈႁူဝ်တႄႉၼေႃႈ။ သင်ဝႃႈႁဵတ်းၵႅင်ႈ ဢုပ်ႇလၢတ်ႈဢိင်မႃး မေႃၼႃႇၵူတ်ႇငွၵ်း လၢတ်ႈၶွၵ်ႈလိမ်ႇပိူၵ်ႇႁူဝ် ၶိုဝ်းတွၼ်ႈမီးၼမ်ႉမီးတူဝ်။ ၶေႃႈယုမ်ႇဝႃႈ သွၵ်ႈၵေႃႈၼေႃႈ ၵၢင်ႁၢင်ႈႁဝ်းၼႆႉ ၵူၼ်းဝႃႈသိုဝ်ႈယွင်ႈ ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် တႄႉၼႄၶုၼ်လူင်။ သင်ဝႃႈတူၺ်းၼႄ တူၺ်းၼႄ မေႃလၢတ်ႈမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶမ်းၽေး ဢၵႄႇၶိုၵ်ႉၼၵ်းၼႃႇ ယႂ်ႇၸႂ်တႄႉ မိူၼ်ယိူင်ႈဝူဝ်း ၵႂႃႇတိုဝ်ႉၽၢင်ၺႃးယုင်း။ ဢေႃႈ ပေႃႈလုၵ်ႈသုမ်းယဵင်ႈၸွႆႈယဵင်ႈၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆပႅတ်ႈငိုၼ်းႁႃႈႁူၵ်းသႅၼ် ႁၢႆပႅတ်ႈငိုၼ်းႁႃႈႁူၵ်းသႅၼ်ၼႆ။ ၸင်ႇဝႃႈၼႆၵေႃႈ ၸွမ်းဢဝ်မုၵ်ႉသႃႇဝႃႇတ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပေႃးဝႃႈႁဝ်းပူၼ်ႉပႅၼ်တႄႉ ၼႆႉၼႆႉ ပေႃးဝႃႈႁဝ်းပူၼ်ႉပႅၼ်တႄႉ ၶွင်ၸၢတ်ႈငိုၼ်းသမ်ႉၶိုၼ်ႈ သၢတ်ႇၽေႃႇတႅၼ်း တႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်းၵိူဝ်ႇသူပ်းၵူႈ ၽူႈၽႃႇလၢတ်ႈၵႂၢမ်းၵေႃႈၼေႃႈ ပိူၼ်ႈၵႂၢမ်းမႃးၵူၼ်းဢၵ်ႉ လၢတ်ႈဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွပ်ႈၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်တေႃႇပေႃႇမုၼ်သူပ်းမႃးပၢၵ်ႇ မႄႈမႄႈမိုဝ်းယိုဝ်းၸူးၵၼ် မႄႈမႄႈမိုဝ်းၵေႃႈယိုဝ်းၸူးၵၼ် ပဵၼ် သင်ဝႃႈၼႆၵေႃႈ ပေႃးၽႂ်ၼႆ ၽိတ်းမုၵ်ႉသႃႇဝႃႇတ ၽႂ်ၵေႃႈ ၸႂ်ထိုင်ၼိုၵ်းၵၼ်တႄႉလႆႈ။ ဢၼ်ၼႆႉ လီလႆႈၶိုၼ်းပႂ်ႉသိၼ် ၵူႈၵေႃႉၵူႈၵူၼ်း သဝ်းႁွၼ်ပၼ်မီး တႄႉၼေႃႈပၼ်မီး။ ၼႆႉၵွင်ႈၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင် ၵူႈၵူၼ်းၵူႈၼၢင်းႁွၼ် သမ်ႉတၵ်းမီးတီႈလင်ၸီႇ။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်းၵေႃႈၼေႃႈ သတ်ႉတူဝ်ႇၵူဝ် လိူဝ်ၶိုၼ်ႈဝဵင်းၸွမ် လိူဝ်ၶိုၼ်ႈဝဵင်းၸွမ်ၼၼ်ႉၶႃႈၼေႃႈ။ ပွၵ်ႈၼႆႉ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ၼႆႉၼႄႇ ပွၵ်ႈၼႆႉ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ ၵူၼ်းလီၽီၸွႆႈမျႃႉ ၵူၼ်းၵျႃႉပိုၼ်ႉၸွႆႈႁွပ်ႈ ၵူၼ်းၼူၵ်ႉၺႃးၸိူၵ်ႈၽႅတ်ႈ ၵူၼ်းလႅတ်းၺႃးမၢၵ်ႇၵၢင်ႈ ၵူၼ်းမီးငိုၼ်းလၢတ်ႈသမ်ႇ ၵူၼ်းဢမ်ႇမီးလၢတ်ႈၶႅင် ၵူၼ်းၸိုဝ်ႈႁူင် ၵေႃႉသူင်ၼမ် ၵေႃႉၸၢင်ႈၵေႃႉလိူင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း လႆႈၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်း ဢၼ်မီးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီးတၢင်းႁတ်းႁၢၼ် တႃႇဝုၼ်ႇပုၼ်ႈၽွၼ်း တေပဵၼ်ၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈပဵၼ်လုၵ်ႈလၢၼ်ပီႈၼွင်ႉတႆး မေႃယူႇၸွမ်းၵၢတ်ႇၸွမ်းပၢၼ် ၵႂႃႇႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်ယၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၵေႃႈယွၼ်းဢဝ်ယိပ်းယိုၼ်ႈသူင်ႇပၼ် သူင်ႇၵၢပ်ႈဢၢပ်ႈထိုင်ႁိူၼ်းထိုင်ယေး ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေလႆႈထွမ်ႇယိၼ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် ပဵၼ်ၽိင်ႈထုင်းပၢႆးမွၼ်း တီႈတႅၵ်ႇတီႈတူၺ်းတၢင်းႁၢင်ႈလီ တေႃႇလုၵ်ႈလၢၼ်ပီႈၼွင်ႉတႆး ၵႂႃႇဝၼ်းတႃႇမိူဝ်းၼႃႈ ၶႅၼ်းတေႃႈထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်ႉဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႁဝ်း ယွၼ်ႉဢဝ်ႁဵတ်းပဵၼ်မွၵ်ႇမူဝ်၊ လမ်ႇတူဝ် ယွၼ်ႉဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈတၢင်း ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်ၵူႈမိူဝ်ႈၵူႈဝၼ်း။ ဢူဝ်း ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇတႅဝ်ငဝ်းတေႃႇထိုင်ပၢႆၶႃႈ။ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းလႅင်း FM ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ တၢင်းဢွမ်ႇလူမ်း တၢင်းၼႃႈ ရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jidepangkao.com ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တီႈလႆႈမႂ်ႇသုင်ထိုင် တူင်ႉတၵ်ႉ ဢုပ်ႇဢူဝ်းၵၼ်ၶဝ်ႈမႃး တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်ႉၵမ် ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ တႄႇငဝ်ႈၶဝ်ႈၼႃႇလီႇ ၵွင်းမွင်းယၢမ်းမႃးၵေႃႈ လႆႈထွမ်ႇယိၼ်းၼမ်ႉၵႂၢမ်းၶွင် ၽူႈၶႅၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ၼမ်ႉၵႂၢမ်းၸၢႆးၽလင်ႇ ပီႈၼွင်ႉႁဝ်းၶႃႈၼေႃႈ လႆႈၶုၵ်းၶူၼ်ႉဝူၼ်ႉဝွၵ်းဝၢၵ်ႇဝႆႉပဵၼ် ၶေႃႈပိၼ်ႇၸသီႇလႁႃႈပႃး။ မိူဝ်ႈၼႆႉၵေႃႈ ပဵၼ်ၶေႃႈၵႃႇမေႇသု လႄႈ ၶေႃႈမုသႃႇဝႃႇတ လေႃႇမူၼ်းတူၼ်ၸႂ် တၢင်းႁႂ်ႈတၢင်းတိုင်ႇပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ။ ၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ယူႇၼႂ်းၶႅပ်းၵႂၢမ်းၶူၺ်ၶွင် ဢဵၼ်ႁႅင်းၸႂ်မူတ်းလႅင်း ပီႈၼွင်ႉႁဝ်းၶႃႈ။ ႁႅင်းၸႂ်မူတ်းလႅင်း ပိူၼ်ႈႁွင်ႉဝႃႈ မွင်းပီႈယူႇ မိူဝ်ႈမွၵ်ႇပဝ်ႇၵီႈ ၶၢဝ်းႁႅင်းၼင်ႇၼႆ ၶၢဝ်းမွၵ်ႇပဝ်ႇ တိုၵ်ႉၵီႈတိုၵ်ႉႁွမ်ၶႃႈ ယူႇၸွမ်းႁူၺ်ႈၸွမ်းလွႆၼေႃႈ။ ၵႂၢမ်းပုၵ်ႈၼႆႉ တီႈယူႇၼႂ်းၶႅပ်းၶူၺ် တၢင်းၼမ်ႉၵႂၢမ်း တီႈပဵၼ်ၵူၼ်းၸၢႆး ၸိုဝ်ႈဝႃႈ တီႈႁွင်ႉဝႃႈ ၽၢတ်ႇလိပ်းၼၢၼ်းႁၢႆၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်းႁႅင်းၼင်ႇၼႆၵေႃႈ ႁဝ်းၵေႃႈထွမ်ႇၵႂၢမ်း တီႈမၼ်းမူၼ်ႈမၼ်းပျေႃႇ ၵဵဝ်ႇလူၺ်ႈလွင်ႈ ၶၢဝ်းႁႅင်းၶွင်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ၵၼ်မႃးတင်းၼမ် မိူဝ်ႈဝႃး ယၢတ်ႇၼမ်ႉမၢႆတၢမ်း ယၢတ်ႇၼမ်ႉၶွၼ်ႈတဝ်ႈ ၸဵမ်ၼုမ်ႇၸဵမ်ထဝ်ႈ ဢူဝ်း လႆႈဝတ်ႉထုငိုၼ်းၵႃႈႁိုဝ် ဢူဝ်း ႁၢင်ႈႁႅၼ်းၸႃႇဢုၵမ်တႅမ်ႈဝႆႉၶႃႈ။ ဝၼ်းမိူဝ်ႈၼႆႉ တေၽိတ်ႈမွၵ်ႇလၢတ်ႈၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးၼင်ႇပၢတ်ႈ 1 ၼင်ႇပၢတ်ႈ 2 ၼင်ႇပၢတ်ႈ 3 ၼင်ႇပၢတ်ႈ 4 ၼင်ႇပၢတ်ႈ 7 ၶႃႈ။ ဢဝ်မႃးပွင်လေႃးၵၼ်ယဝ်ႉ တေလႆႈဝတ်ႉထုငိုၼ်းၵႃႈႁိုဝ်ၵေႃႈ ပႂ်ႉထႃႈထွမ်ႇယိၼ်း တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်သေလႄႈ ယွၼ်းၵၼ်ႇတေႃးတေႃႇ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၸဝ်ႈတၵႃႇ သြႃႇသမႃး သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်းဝၢၼ်းဝႆႈ ပႃးၵၼ်လႆႈၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႈ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈ 1 လၵ်းသမႃးလူင် မိုဝ်းၽၢႆႇၶႂႃၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း မိူဝ်ႈဝႃးၼႆႉ ဢလူဝ်ႇလူဝ်ႇလူဝ်ႇ ဝဵင်းၵျွင်းၵႂၢင်ႈတၢၼ်ႇလႂ် ႁဵတ်းၵႂႃႇႁဵတ်းမႃး တီႈတေၸုၵ်းပေႃးမီး ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆၶႃႈၼေႃႈ။ မွင်ၵေႃႉၵေႃႈ လႆႈၵႂႃႇထူပ်း ၵႂႃႇထုၵ်ႇ ၵႂႃႇၺႃး ၵႂႃႇထွမ်ႇ ၵႂႃႇယိၼ်း လႆႈဢဝ်ႁူတူဝ်ၸဝ်ႈၵဝ်ႇ လႆႈယိၼ်း လႆႈဢဝ်တႃတူဝ်ၸဝ်ႈၵဝ်ႇ လႆႈယၵ်ႉတူၺ်းဝႃႈ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၵေႃႈတီႈလႆႈၵႂႃႇႁၼ်ယဝ်ႉၼႆၵေႃႈ ပဵၼ်ဢၼ်ၵႄႇၼပ်ႉႁၢၼ်ႉၸႂ် သႃႇယႃႇသိူဝ်းၸႂ် ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းၵုသူဝ်ႇၽွၼ်းလီ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈ မျႃးထွင်ႇမျွၵ်ႈပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ဝႃႈၼၼ်ႉ တီႈႁဝ်းၶႃႈလႆႈႁူမ်ႈႁွမ်းပွင်ၵၼ် ၼႂ်းပီသႃႇသၼႃႇ 2567 ဝႃႈ ပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈၼၼ်ႉၼေႃႈ။ ၶႅၼ်းတေႃႈ ႁႂ်ႈပဵၼ်ပိတ်ႉၸေး မီးတၢင်းဢယေးယႂ်ႇ ႁႂ်ႈပဵၼ်ပိတ်ႉၸေး တၢင်းလေႃးၵုၵ်ႉ ဝႆႉသုၵ်ႉဝႆႉသီ ပၼ်ၵႃႇယတူဝ်ၸႂ် တင်းယိင်းလႄႈၸၢႆး ႁႂ်ႈမူတ်းႁႂ်ႈသႂ်ၸႂ် ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇၺႃးပၼ် ၵႃႇယဝၸီႇမၼေႃးၵၢမ်ႇယဝ်ႉ။ ၶႅၼ်းတေႃႈ ဢဝ်ဝူတ်ႈၵၢမ်ႇၽွၼ်းလီတီႈၼႆႈ ႁႂ်ႈလႆႈၸၢမ်းၵၼ် ၵူႈၸၢတ်ႈၵူႈပၢၼ်သေလႄႈ ႁႂ်ႈလႆႈပဵၼ်ပီႈၸေးတၢင်းလေႃးၵီႇ တီႈၽဵဝ်ႈသဵၼ်ႈတၢင်း တႃႇႁဵတ်းမႃးႁႃလႆႈ တႃႇဢၼ်တီႈတေလႆႈ မီးႁိူၼ်းမီးယေး မီးပီႈၸေးၼမ်လိူင်ႇ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇယူႇၸွမ်းၸၢတ်ႈလႂ်ပၢၼ်လႂ် ၸွမ်းၽႃႇသႃႇလႂ်ၵေႃႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၸိူဝ်းၸႃႉလႆႈပဵၼ်ပီႈၸေး ၼႂ်းလေႃးၵီႇယႃႉ ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ဢၼ်ဝႃႈၼၼ်ႉၵေႃႈ ၵူႈၸၢတ်ႈၵူႈပၢၼ် မီးလုၵ်ႈၵေႃႈႁႂ်ႈမီးလၢၼ် မီးလၢၼ်ၵေႃႈႁႂ်ႈမီးမႃး ၵေႃႉသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ႁိူၼ်းယေးပီႈၸေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၸဝ်ႈတႃႇၼႃႉ ၸဝ်ႈဝေႇယႃႇဝိတ်ႉၸႃႉ ၸဝ်ႈတၵႃႇသေၵမ်းၶႃႈ။ ပၢႆပေႃးမိူဝ်ႈၼႆႉၵေႃႈ တေယွၼ်းလူၽတ်းႁေႃးမဵတ်ႉတႃႇ မင်ႇၵလႃႇ ပၼႃႇမ ၸိုဝ်ႈသဵင် တီႈလႆႈဢဝ်ဝတ်ႉထုငိုၼ်း လူႇၵမ်ဢၢပ်ႈတင်းသဵင်ႈသေလႄႈ ၼႃႇမ ၸိုဝ်ႈသဵင် ပႆႇလႆႈၽတ်း ပႆႇလႆႈႁေႃး ဢူဝ်ႈ ဢေႇလူၼႃႇၼေႃႈ။ ၵူၺ်းၼႃႇဝႃႈ ဝတ်ႉထုငိုၼ်း လူႇၵမ်ဢၢပ်ႈတင်းသဵင်ႈယဝ်ႉၶႃႈ။ ၶႃႈႁဝ်းၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ ၵူဝ်လႆႈပဵၼ်ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼႂ်းၸၢတ်ႈပၢၼ်ၵူၼ်းၶႃႈဢေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈပိၵ်ႉပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ထွမ်ႇတီႈဢဝ်ငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးၵေႃႈ တေၶတ်းၸႂ်ၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵူႈမိူဝ်ႈၵူႈဝၼ်းၶႃႈ။ သင်ၸိူင်ႉၼင်ႇဝႃႈ ၼႃႇမ ၸိုဝ်ႈသဵင် ၸဝ်ႈတႃႇၼႃႉ ၸဝ်ႈတၵႃႇ ၸဝ်ႈသတ်ႉထႃႇ တူၵ်းႁူင်တူၵ်းႁၢႆတီႈလႂ် ဢမ်ႇပႆႇလႆႈထွမ်ႇလႆႈယိၼ်း ၸိူင်ႉၼင်ႇႁိုဝ်ၵေႃႈ ပွင်ႇလႅင်းပၼ်တီႈ မၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 4 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 9 ၶမ်ႈဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 3 ပဵၼ်လိူၼ်ၵိၵ်ႈဢေႃႈ တေလႆႈလပ်းၵူပ်ႉၶႃႈ။ တေၵႂႃႇလပ်းၼႂ်းဝၼ်းၸၼေႇ ဝၼ်းသဝ်ထီႉ 9 တေပဵၼ်လိူၼ် 3 လွင်ႈ 14 ၶမ်ႈ ၼႂ်းဝၼ်းၸၼေႇ ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်လပ်းၶႃႈ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ဢဝ်လုၵ်ႈလၢင်းၼၢင်းမေး ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ။ ၸိူဝ်ႉၶိူဝ်းတႆးႁဝ်း တေသိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉတီႈလိၼ်တီႈႁိူၼ်းတီႈယေး ၵႃႈၶၼ်တၢၼ်ႇၽူဝ်းယႂ်ႇ ပိူၼ်ႈလႄႇၵၼ်ၶႃႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၼေႃႈ။ ၵူၺ်းၼႃႇဝႃႈ လိူၼ်လပ်းၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ပေႃးပဵၼ်လိူၼ်လပ်း ပိူၼ်ႈလႄႇၵၼ်လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ တႆႈဢၢင်း တႆႈတဵၼ်း တႆႈတဵၼ်း တႆႈဢၢင်း တႆႈဢၢင်း သၢႆၽိူၵ်ႇ သၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ဢဵၼ်ဢၼ်တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်လေႃးၵတေလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၸဵဝ်းၶွႆႈ ၼင်ႇႁိုဝ်ၽွၼ်းလီတေၸွႆႈပၼ် ၸိူဝ်းၸႃႉယူႇၼႂ်းလေႃးၵီႇယႃႉ ဢၼ်လႂ်လီ ဢၼ်လႂ်ၵျႃႉ ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်း ၵေႃႉႁၵ်ႉၵေႃႉပႅင်းတီႈလီလီ ၼႂ်းလေႃးၵီႇယႃႉ တေလႆႈႁူပ်ႉထူပ်း ၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီ ၼႃႈၵၢၼ်တီႈလီလႄႈ လုၵ်ႈလၢင်းတီႈလီ ႁဵတ်းမႃးႁႃလႆႈ ၼင်ႇႁိုဝ်ႁဝ်းတေႁွမ်သိမ်းငိုၼ်းၶမ်းပိတ်ႉၸေးလႆႈ ႁဵတ်းမႃးႁႃလႆႈ ပၢၼ်ၵူၼ်းႁဝ်း တေလႆႈၸၢမ်ႇငိုၼ်းၶမ်းပိတ်ႉၸေးႁဝ်း ယူႇလီမၢၵ်ႈမီးၵႂႃႇ တေလႆႈၸၢမ်ႇၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႇ။ ပိူၼ်ႈထိုင်လႄႇၵၼ် ပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶဝ် မႃးၵူဝ်းၵႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ် 3 တေၵႂႃႇလပ်း ဝၼ်းၸၼေႇ ဝၼ်းသဝ် တီႈ 9 ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ တႆႈပႅတ်ႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းၶႃႈ။ ယဝ်ႉၵေႃႈ ၸွင်ႇၵွႆႈတႆႈဢဝ်ၶိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 11 တေပဵၼ်လိူၼ် 4 မႂ်ႇ 2 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ပေႃးပဵၼ်လိူၼ် 3 ပီႈၼွင်ႉႁဝ်းၶႃႈၼေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 4 ဝၼ်းမႃႉၶမ်ႈ လိူၼ်မႃႉၶမ်ႈၵေႃႈ တေလႅၵ်ႈလၢႆႈၵႂႃႇ ၸွမ်းဝူင်ႈ ၸွမ်းလိူၼ် ၸွမ်းဝၼ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ၸိူဝ်းၸႃႉၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶဝ်မႃးဝႆႉ တႃႇတီႈတေတႆႈ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ႁဵတ်းတၢင်းမၢၵ်ႈမီး ၸီးပွႃးယေး လုၵ်ႈလၢင်းၼၢင်းမေး တေၵႂႃႇၽႄၵႂႃႇတႄႇၵႂႃႇတင်ႈ ၵႄႈၵႂႃႇၶႄႉၵႂႃႇၶဵင်ႇ ၸႃႉၸိူဝ်းၼႆႉၵေႃႈ တႃႇတီႈတေၾႆးၸပ်းတဵၼ်းတႆႈလႆႈ မီးဝၼ်းဢင်းၵႃႇ တီႈ 5 ပုတ်ႉတႁူး တီႈ 6 သွၵ်ႉၵျႃႇ ဝၼ်းသုၵ်း တီႈ 8 ၶႃႈ။ သၢမ်လုၵ်ႈဝၼ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ပဵၼ်ဝၼ်းၵဝ်ႈၵွင်ၶႃႈ။ ပေႃးပဵၼ်ဝၼ်းၵဝ်ႈၵွင် ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈၼေႃႈ။ ပိူၼ်ႈလီႁဵတ်းၵၼ်လႃးလႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးၵဝ်ႈၵွင် ၺႃးဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵေႃႈတင်ႈပုၵ်းတင်ႈတၢင်း တီႈပဵၼ်မင်ႇၵလႃႇလႆႈလီ။ ၵူၺ်းၼႃႇ မိူဝ်ႈၼႆႉပဵၼ်ဝၼ်းပႅတ်ႈ ဢမ်ႇလီႁဵတ်းႁႅၵ်ႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇၸွမ်း သဵၼ်ႈတႃႈသၢႆတၢင်းပႃး ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈပႃးၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇထႅင်ႈ ဢမ်ႇလီတႄႇၸႃႉ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး တႄႇၸႃႉၽုၺ်ႇပၢင်လိၵ်ႈပၢင်တြႃး တႄႇၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ တႄႇၸႃႉႁေႃႈလူတ်ႉလႃးၵႃးၶီႇ တႄႇၸႃႉၽိုၵ်းယဵပ်ႉၶူဝ်း ဝႃႈၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ။ မၼ်းတေႁဵတ်းႁႂ်ႈႁဝ်းပိင်ႇၺႃႇထိုင် ႁဝ်းတဵမ်လႅတ်းတဵမ်သႅဝ်းၶႃႈ။ ပီႈၼွင်ႉႁဝ်းၵႃႈႁဵၼ်း မိူဝ်ႈလႂ်ၵေႃႈ ဢမ်ႇမေႃႁေပွၵ်ႈၼၼ်ႉၼေႃႈၼေႃႈ။ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ဢမ်ႇမႃး ပၢႆႈဢမ်ႇပေႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉ လူင်းၼႃႈၵၢၼ်မႂ်ႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးတၢင်းပဵၼ်ယူႇႁဝ်း ယၢမ်ႈႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ယၢမ်ႈႁဵတ်းမႃး မိူဝ်ႈၼႆႉသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႂ်ႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ တႃႇႁဝ်းတေဢဝ်သႂ်ႇၼႂ်းသၢင်ႇၵၢၼ်းၶူဝ်းလူႇ သၢင်ႇလွင်းၸဝ်ႈသၢင်ႇမႂ်ႇ ပွႆးသၢင်ႇလွင်း လိူၼ် 4 လိူၼ် 5 ၼႆႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ တီႈၵျွင်းဝတ်ႉၽြႃးသိင် ၶိုင်ပွင်ပၼ်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၼေႃႈ ပၢႆဢမ်ႇပေႃး ၸိူဝ်းၸႃႉတွင်ႈထၢမ် ၽယွင်းလႄႈလပ်းၽွႆး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၼၼ်ႉဢေႃႈ။ ယဝ်ႉၵေႃႈ ၵႂႃႇပုၵ်ႈၸေႃႇလႆႈထႅင်ႈတီႈၼိုင်ႈၼၼ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ဝိၼ်ႇဝၢႆႇၼႃႈၶဝ်ႈ ယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼွင်ႁွႆ သႃလပီး ပီႈၼွင်ႉတၢင်းႁၢင်လူင်ၼႆႉ ပီႈၼွင်ႉတၢင်းလွႆၶမ်းၼႆႉ ပီႈၼွင်ႉလွႆသၵဵတ်း မႄႈၵႃႉ ပီႈၼွင်ႉသၼ်ၵမ်ပႅင်း မေႃႇသၢင်ႇ ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ဢၼုမေႃးတၼႃႇ ပီႈၼွင်ႉတၢင်းသၼ်သၢႆးပႃး ပီႈၼွင်ႉမွၵ်ႇၶူၵ်ႉလူင်ပႃး တၢင်းဝဵင်းၵဵင်းမႂ်ႇ ပီႈၼွင်ႉတၢင်းလမ်းပုၼ်း ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းႁွတ်ႈ ၸႃႉၸိူဝ်းၼႆႉၶႃႈ။ ၵႂႃႇၼႂ်းသဝၢင်ႇပၢင်ပွႆး ဢဝ်ၽိင်ႈထုင်းတၢင်းႁၢင်ႈလီပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ တၢင်းႁၢင်ႈလီတႆး ၵႂႃႇပျႃးၼႄပၼ်ပိူၼ်ႈၼႂ်းပၢင်ပွႆး။ ဢူဝ်း ဢမ်ႇလႆႈသွၼ်ႈ ဢမ်ႇလႆႈတွၵ်ႇ ဢဝ်ပဵၼ်ငိုၼ်း ႁႄႉမၢတ်ႈႁႄႉပျႃးၶႃႈ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းၵုင်ႇၵုၼ်းမုၼ်ငဝ်း တီႈလႆႈသၢင်ႈပႃႇရမီႇၸွမ်းၵၼ် မျႃးထွၵ်ႈပၼ်ၵူႈၸၢတ်ႈၵူႈပၢၼ် ႁႂ်ႈမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်းသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၵၼ် မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝတ်ႉထုငိုၼ်း တီႈလႆႈႁူမ်ႈႁွမ်းပွင်ၵၼ် လူႇၵမ်ဢၢပ်ႈတင်းသဵင်ႈ ၵူၺ်းၼႃႇ ၸိုဝ်ႈမွင်ၼႃႇမ ၸိုဝ်ႈသဵင် ၵေႃႈဢမ်ႇပႆႇလႆႈၽတ်း ဢမ်ႇပႆႇလႆႈႁေႃး ယႃႇၸႂ်လဵၵ်ႉၶေႃးၶူမ်ၶႃႈ။ ဝတ်ႉထုငိုၼ်း လူႇၵမ်ဢၢပ်ႈတင်းသဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်းၶႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းလမ်းပုၼ်း ၵႂႃႇၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း မႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝၢင်းၸဝ်ႈမႄႈ တီႈဝဵင်းလမ်းပုၼ်းလႆႈ။ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်းၵေႃႈလႆႈ၊ တေၵႂႃႇတၢင်းလွႆတဝ်ႇ တၢင်းႁွတ်ႇၵေႃႈလႆႈၶႃႈ။ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈၶႃႈ။ ၶိုၼ်ႈလွႆဢိၼ်းထၼူၼ်း လူင်းၵႂႃႇတၢင်းမႄႈၸႅမ်ႇ ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸိုဝ်ႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇၵူႈၵွပ်ႇလိၵ်ႈ ထၢႆႇဢေႇၵသၢၼ်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်ၶူးဝႃးၸဝ်ႈႁဝ်းၶႃႈတႄႉတႄႉ ၶွင်သုင်းသွင်ႇၼေႃႈ ၶွင်တႄႉတႄႉ ၶွင်မီးၵႃႇထႃႇ မီးဢၸရိယ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ယဝ်ႉ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး တ တေဢဝ်တင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ ပူၼ်ႉၽႆးလႅင်ၽႅပ်ႉမႅပ်ႈတီႈၼၼ်ႈၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇတီႈတေသိုဝ်ႉလူတ်ႉလႃးၵႃးၶီႇၶႃႈ ၸမ်ၸမ်ၼႆၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈ သိုဝ်ႉလႆႈဝၼ်းပုၵ်ႉတႁူး ဝၼ်းပုတ်ႉ တီႈ 6 လိူၼ် 3 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ် 3 လွင်ႈ 13 ၶမ်ႈ ပဵၼ်ဝၼ်းၽိတ်ႈ ပေႉၵူႈၸဵင်ႇၼႃႈမိူင်း 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ လိူၼ်လပ်းလူး ပေႃးၸေးလေးတေသိုဝ်ႉၸွင်ႇလီ ဢမ်ႇလီသိုဝ်ႉၶႃႈ။ ပိူၼ်ႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းလႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၶႃႈ ဢၢပ်ႇ 8 ဝၼ်းမိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢဵၼ်ဢၢၼ်းဝႃႈ ႁဝ်းၶႂ်ႈယူႇလီ ၶႂ်ႈမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇၸတႃႇႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈမၼ်းလီသေဢွၼ်တွၼ်းသေၵဝ်ႇ ႁႂ်ႈႁိုင်ပိုင်ႈသႂ် ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း တေႁႂ်ႈႁိုင်ပိုင်ႈသႂ် လႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆႈလႆႈဝႆႈ ၶႂ်ႈပႆၶႂ်ႈပႆ ၶႂ်ႈၵႂႃႇလိပ်းပွင်ၵၢၼ်လီ ၵွင်းမူးၵုသူဝ်ႇ ၵႂႃႇတၢင်းလႂ်ၵေႃႈလႆႈ။ လိူၼ်လပ်းမႃး ပိူၼ်ႈလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၼေႃႈ။ ၵူၺ်းၼႃႇ ဢမ်ႇလီသိုဝ်ႉပိတ်ႉၸေး ႁၢင်ႈႁႄႈမဵဝ်း ပီႈၼွင်ႉႁဝ်းၶႃႈ။ လိူၼ်လပ်း ဝၼ်းၸၼေႇ ဝၼ်းသဝ် တီႈ 9 ပဵၼ်လိူၼ် 3 လပ်းၼေႃႈ။ ယဝ်ႉၵေႃႈ ၵႂႃႇသိုဝ်ႉၼႂ်းလိူၼ် 4 မႂ်ႇ 2 ၶမ်ႈလႆႈၶႃႈ။ တၼင်းလႃႇ ဝၼ်းၸၼ် တီႈ 11 တေပဵၼ်လိူၼ် 4 မႂ်ႇ 2 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 4 ၵေႃႈ တေပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သိုဝ်ႉလူတ်ႉလႃးၵႃးၶီႇ မီးဝၼ်းတီႈ 6 ဝၼ်းတီႈ 8 ဝၼ်းတီႈ 11 ၶႃႈ ၸမ်ၸမ်ၼႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸမ်တီႈသဵင်ႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းၽၢင်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃးတွၼ်း ဝဵင်းဝၢႆ ၵေႃႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈဢေႃႈၼေႃႈ ႁဝ်းတေသိုဝ်ႉလူတ်ႉလႃးၵႃးၶီႇၼႆႉ ၶူဝ်းၼုင်ႈၶူဝ်းဝႆၼႆႉ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ၼႆႉ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်း။ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼႆၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈသီလႅင်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၼင်ႇႁိုဝ် ဢႃႇၼႃႇဢຳၼၢတ်ႈႁဝ်း တေႁိုဝ်ႁိုင်ပိုင်ႈသႂ်ၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထူင် တေႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိုၵ်းပႅၵ်ႉ ၸႃႉၸိူဝ်းၼႆႉၼေႃႈ။ သီသွမ်ႇထဝ်ႈ သီၶမ်း သီၶွင်ၶႃႈ။ ၵူၼ်းတၼင်းလႃႇဝၼ်းၸၼ်ၼေႃႈ ၵူၼ်းတၼင်းလႃႇဝၼ်းၸၼ်ၼႆႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၺႃးဝၼ်းပုၵ်ႉတႁူးၵၢင်ဝၼ်း သိုဝ်ႉဝၼ်းပုၵ်ႉတႁူးၼၼ်ႉၼႃႇ ဢွၼ်တၢင်း 6 မူင်းၵၢင်ၶမ်ႈ ဝၢႆး 6 မူင်းၵၢင်ၼႂ် ၼၼ်ႉပိူၼ်ႈႁွင်ႉပုၵ်ႉတႁူးၵၢင်ဝၼ်းၶႃႈ။ ယဝ်ႉၵေႃႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပွင်ႇၸႂ်လီ ၵျၢင်ႉလီၵမ်လီ ႁဝ်းၶႃႈထွမ်ႇၵူႈဝၼ်း ပေႃးဢမ်ႇလႆႈထွမ်ႇ မီးတၢင်းမူၼ်ႈၸႂ် သႃႇယႃႇသိူဝ်းၸႂ်ၶႃႈ။ မိူဝ်ႈဝႃးလႆႈထွမ်ႇလိၵ်ႈထွမ်ႇတြႃး လႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃး လႆႈထွမ်ႇၵႃႇထႃႇၸိၼ်ႇတႃႇမၼိပႃးထႅင်ႈ သႃႇထု ဢၼုမေႃးတၼႃႇ ပိူၼ်ႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ပီႈၼွင်ႉမိူင်းငၢႆးၼေႃႈ။ မီးတီႈလဵဝ်ၵူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ သႅင်ႇတီႈၼၼ်ႈတီႈၼႆႈ တီႈလႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၸွမ်းၵၢတ်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶဝ် ပွတ်ႇၸေႇတီႇပၢၼ်ၵဝ်ႇ လႆႈတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇ ၶိုၼ်ႈၶိုၼ်ႈၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၵေႃႈ ပုၵ်ႈၸေႃႇၶွင်တႄႉတႄႉလႆႈတီႈလဵဝ်ၵူၺ်းၶႃႈ။ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇမိူင်းပၢဝ်ႉ သဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ပႅင်ႇပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇၵေႃႈ သဵင်ႈယဝ်ႉၼေႃႈ။ ပုၵ်ႈၸေႃႇ ၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈတီႈလဵဝ် သႂ်ႇၼႂ်းၶူဝ်းလူႇ ဢဝ်ၶဵၼ်းသၢင်ႇၵၢၼ်း တႃႇႁဝ်းတေလဵပ်ႈၶူဝ်းလူႇၼေႃႈ။ လဵပ်ႈၶူဝ်းလူႇသၢင်ႇလွင်းၼၼ်ႉ ပိူၼ်ႈတေဢဝ်မၢၵ်ႇၼပ်ႉၶဵၼ်းတီႈသၢင်ႇၵၢၼ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးႁဵတ်းသၢင်ႇလွင်းယဝ်ႉ တေၶၢမ်ႇသၢင်ႈ ပိူၼ်ႈၵေႃႈတေလႆႈႁွႆႈမၢၵ်ႇၼပ်ႉပႃး မၢၵ်ႇၼပ်ႉၵေႃႈတေလႆႈပဵၼ်မၢၵ်ႇၼပ်ႉ 108 108 ပဵၼ်ၼင်ႇၼႆၶႃႈ။ တီႈပဵင်းလူင်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈသႅင်ႇၸိၼ်းၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပွႆးသၢင်ႇလွင်း ၵျွင်းပဵင်းလူင်ၶႃႈ ပိူၼ်ႈတေမီးဝႆႉ ပွႆးသွၼ်ၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ မွၵ်ႈဝၼ်းတီႈ 20 ပၢႆပုၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈ တေမႃးပွင်လႅင်းပၼ်မိူဝ်းၼႃႈ ပႂ်ႉႁႂ်ႈၸဝ်ႈၶူး ႁႂ်ႈသူင်ႇလိၵ်ႈမႃးပၼ်ၵွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ပုၵ်ႈၸေႃႇ ၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈ လွတ်ႈလႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်း သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ လူးပေႃႈၸေးလေး ႁဵတ်းဢီႈသင်လီဢေႃႈ လီႁဵတ်းဢီႈသင်ၶႃႈ ဝုတ်ႉထုငိုၼ်းလႆႈၵႃႈႁိုဝ် ယွၼ်းလိုဝ်ႈၵႅပ်ႉၼိုင်ႈၶႃႈ။ လွမ်မုၼ်တူၼ်ႈၸႂ်ပၼ်မႄႈထဝ်ႈဢိတ်းၼိုင်ႈၶႃႈ။ မႄႈထဝ်ႈတၢင်းမႄႈသူၺ်ၶႃႈ။ ဢူဝ်း ပိူၼ်ႈမႃးယူႇၸွမ်းလုၵ်ႈၸွမ်းလၢင်း မႄႈထဝ်ႈတီႈယူႇတၢင်းမူၵ်ႇၶူၵ်ႉလူင်ပႃး ပေႃႈထဝ်ႈတီႈယူႇတၢင်းမႄႈဝၢင်း ပီႈၼွင်ႉတၢင်းလမ်းပုၼ်းလမ်းပၢင်း ပီႈၼွင်ႉမိူင်းၵွၵ်ႇၼေႃႈ ၶႂ်ႈထွမ်ႇၼမ်ႉယိၼ်း ၶႂ်ႈထွမ်ႇယိၼ်းၼမ်ႉၵႂၢမ်းၶွင်ၼၢင်းၼုမ်ႇမၢဝ်း ၸႂ်ပိဝ်မိူဝ်ႈၶၢဝ်းမႆႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵူၼ်းမုၼ်ငဝ်း ပီႈၼွင်ႉဢမျႃး ၽူႈထွမ်ႇငိၼ်း သြႃႇသမႃး ၵူႈၸဝ်ႈၵူႈပႃးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး ပၢၼ်ၵူၼ်းႁဝ်း လႆႈမေႃသိုပ်ႇသၢၼ်တိုဝ်းၵမ် ဢဝ်ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငီႉ ၵႂၢမ်းဢွၵ်ႇၵႂၢမ်းၶႃႈၼေႃႈ။ လႆႈထွမ်ႇငိၼ်းၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းပၢၼ်မႂ်ႇ ႁွင်ႉဝႆႉၵၢပ်ႈပၢၼ်ၵဝ်ႇၵဝ်ႇ ၼၢင်းၼုမ်ႇမၢဝ်း ၸႂ်ပိဝ်မိူဝ်ႈၶၢဝ်းမႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ၼႆႉ ၸၢႆးပီႈလႄႈ ၼၢင်းမူႇၵႅဝ်ႈၶႃႈ ယူႇတၢင်းမိူင်းၵွၵ်ႇ ၵုင်းထဵပ်ႈပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈ။ 300 ဝၢတ်ႇ ဝတ်ႉထုငိုၼ်း လူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈယဝ်ႉၶႃႈဢေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ မႄႈသၢင်ႇၼၢင်းၸိုၼ်ႈ လုၵ်ႈလုၵ်ႈလၢၼ်လၢၼ် ပေႃႈၸေးလေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် တင်းႁေႃတင်းႁိူၼ်းတင်းယေးၶႃႈ။ ၼင်ႇႁိုဝ်လုၵ်ႈဢွၼ်ႇ တေလႆႈမီးၽွင်းယၢမ်း လႆႈသၢင်ႈပႃႇရမီႇ ၵုသူဝ်ႇၽွၼ်းလီ ၼႂ်းပၢၼ်ၵူၼ်း ပဵၼ်ဝတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ပေႃႈသၢင်ႇလဵၵ်း မႄႈသၢင်ႇၼၢင်းတေႃႉ လုၵ်ႈလုၵ်ႈလၢၼ်လၢၼ် တင်းႁေႃတင်းႁိူၼ်းတင်းယေးၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ၸွမ်းပေႃႈၸေးလေးယဝ်ႉ 100 ဝၢတ်ႇ လူႇၵၢပ်ႈဢၢပ်ႇတင်းသဵင်ႈယဝ်ႉ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ မႄႈပႃႇၼု ပေႃႈလုင်းၸၢႆး ပီႈၼွင်ႉတၢင်းပူင်ႇထေးဝီး ဝဵင်းပႃႇပဝ်ႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် သီႇၶၼ် 40 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ တင်းႁေႃတင်းႁိူၼ်းတင်းယေး ၽူႈဢၼ်ႁူဝ်ထူဝ်းတၢင်း ပႃႈၼၢင်းၼု လုင်းၸၢႆး လူႇၵၢပ်ႈဢၢပ်ႇထူင်ထွင်းၼႆႉ ပီႈၼွင်ႉပူင်ႇထေးဝီးၶႃႈၼေႃႈ။ လူႇၵၼ်တေႇဝတႃႇ သြႃႇသမႃး ဝတ်ႉထုငိုၼ်းထႅင်ႈ သီႇၶၼ် 40 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇဝုၼ်ႇပုၼ်ႈၽွၼ်း တႃႇၼ မႄႈပႃႇၼု ပေႃႈလုင်းၸၢႆး လူႇၵၢပ်ႈဢၢပ်ႇဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ သီႇၶၼ် 40 ဝၢတ်ႇ လူႇၵၢပ်ႈဢၢပ်ႇ ယၢတ်ႇၼမ်ႉၶႂၢမ်းတဝ်ႈ မိူဝ်ႈဝႃးယဝ်ႉ သေၶျွင်ႈသေၶျႃး ဢၼုမေႃးတၼႃႇ ၶႅၼ်းတေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ၸၢတ်ႈၼႆႉၸၢတ်ႈၼႃႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ပုၵ်ႈၸေႃႇမၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ဢၼ်ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ် ၽိတ်ႈပၢင်းမိူဝ်းဝႆႉပၼ် ႁႂ်ႈလႆႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တၢင်းလၢၼ်ႇသွင်ပုၼ်ႉၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၵႂႃႇပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းႁဝ်းၶႃႈတေထိုင် တီႈသႅင်ႇၼမ်ႉမၼ်း သီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးယူႇၼွၵ်ႈဝဵင်းၵဵင်းႁၢႆး တေၵႂႃႇလႄႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ထိုင်ယဝ်ႉ သီၶျွင်ႈသီၶျႃး။ တႃႇပီႈၼွင်ႉလွႆဝႃးဝီး လွႆၸၢင်ႉ မႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ်ၼၼ်ႉၶႃႈ၊ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ပုၼ်ႈၽွၼ်း ႁၢင်ႈႁႅၼ်း ၸႃႇဢုၵမ်ႇ တႅမ်ႈၵၼ်ယဝ်ႉၼႆၵေႃႈ ဝတ်ႉထုငိုၼ်းႁဝ်းၶႃႈ လႆႈပီၼႆႉၶႃႈၼေႃႈ တီႈလႆႈလူႇၶၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ 437132 ၶႃႈ။ လႆႈယူႇ 40 သွင်း 43 သွင်း 7103 ၶၼ် 2 ပျႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈ 437,132 ဝၢတ်ႇၶႃႈ။ 437132 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝတ်ႉထုငိုၼ်း တီႈလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ လႆႈယၢတ်ႇၼမ်ႉၶႂၢမ်းတဝ်ယဝ်ႉ သီၶျွင်ႇသီၶျႃႇ ၵုသူဝ်ႇဢၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်း တႃႇၼ တၢင်းလီ ၵွင်းမူးၵုသူဝ်ႇ မျႃးပၼ်ႁႂ်ႈပီႈၼွင်ႉႁဝ်းၶႃႈ မီးဢုၵ်ႉၸႃႇပိၵ်ႉၸေး ၼႂ်းလေႃးၵု ဢဝ်ဝႆႉသုၵ်ႈဝႆႉသီၵၼ် ၵႃႇယတူဝ် ၶိင်းတင်းယိင်းလႄႈၸၢႆး ႁႂ်ႈမူတ်းႁႂ်ႈသႂ်ၶမ်းၼႂ် ႁႂ်ႈတဵမ်ထူၼ်ႈၸေးၸုင်ႇ ငိုၼ်းၶမ်းပိတ်ႉၸေးၵၼ်သေလႄႈ ႁႂ်ႈမီး ဢုၵ်ႉၸႃႇပိၵ်ႉၸေး တၢင်းလေႃးၵီႇယ ႁႂ်ႈၵျႃႉႁႂ်ႈမၢၵ်ႈ မီးႁဵတ်ႇတေႃႇၵေႃႇမၢၼ်ႇသၢင်ႈတၢၼ်းယၼ်ၶိုၼ်ႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ်ၵၼ် ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ လေႃႇမုၼ်တူၼ်ၸႂ်ပၼ်မႄႈထဝ်ႈဢိတ်းၼိုင်ႈၼေႃႈ။ ၸူမ်းၸွမ်းၼႃႇ မႄႈထဝ်ႈၼေႃႈ။ မႄႈထဝ်ႈပိူၼ်ႈၵေႃႈ ဢွင်ႇတၢၼ်းသိုပ်ႇမႃး လၢတ်ႈၵႂၢမ်းဢင်းၵိတ်ႉၵေႃႈလႆႈ။ ပၢႆပေႃးလုၵ်ႈယိင်းသၢဝ် ဢၼ်ပိူၼ်ႈတင်းသၢမ်ၵေႃႉ ဢွင်ႇၸၼ်ႉၸွမ် တွပ်ႇသွပ်ႇၶဝ်ပဵၼ်ဢၵျူဝ်းယႃႉ ၵျႃႉလီၼႃႇ တင်းသၢမ်ၵေႃႉ။ ၸူမ်းၸွမ်းၼႃႇ မႄႈထဝ်ႈၼေႃႈ။ မႄႈထဝ်ႈယွၼ်းၵႂၢမ်း ၼၢင်းသႅင်လိုၼ်းၶမ်း ၶၢဝ်းဢိုတ်းႁဵၼ်းၵေႃႈ ပွင်ႇဝႃႈ ၶၢဝ်းပိၵ်ႉႁူင်းႁဵၼ်း ၶၢဝ်းၼႆႉဢႃႉ ပီႈၼွင်ႉႁဝ်းၶႃႈ။ ၶၢဝ်းႁႅင်ႈၼင်ႇၼႆဢႃႉ ပိူၼ်ႈတေပိၵ်ႉႁူင်းႁဵၼ်းၵၼ်ၵေႃႈ လူလွမ်လုမ်းလႃး တူၺ်းလုၵ်ႈလၢင်းႁႂ်ႈလီလီၶႃႈ။ ၽေးၼမ်ႉၽေးၾႆး ဢၼ်တရႄႇၼႃႇ လုၵ်ႈလၢင်းလုၵ်ႈလၢၼ် ယႃႇပေႁႂ်ႈယူႇယၢၼ်ၵႆတႃႁဝ်း၊ ၼမ်ႉတၢၼ်ႇ ယႃႇပေလႆႈႁႂ်ႈမၼ်းယူႇလပ်းႁူလပ်းတႃႁဝ်းၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉ လုၵ်ႈဢွၼ်ႇမႆႈ ၵႂႃႇလဵၼ်ႈၼမ်ႉ ၶိတ်းတူၵ်းၼမ်ႉတၢႆ၊ လဵၼ်ႈၾႆး ၾႆးမႆႈႁိူၼ်းမႆႈယေးမႆႈပိတ်ႉၸေး ဢၼ်ၼႆႉၵေႃႈ မီးတၢင်းၽၢင်ႉသတိၵၼ်။ လုၵ်ႈဢွၼ်ႇ ပၢၵ်ႇဢၼ်ႁဵင်မဵဝ်း မၼ်းပႆႇလႆႈၵိၼ် မၼ်းပႆႇလႆႈၼုင်ႈ မၼ်းပႆႇလႆႈယမ်ႉ မၼ်းပႆႇလႆႈႁူပ်ႉထူပ်းၺႃး ၽေးၶဵၼ် ၼမ်ႉၵတ်ႉၼမ်ႉမႆႈ ပဵၼ်ၼင်ႇႁိုဝ် မၼ်းဢမ်ႇႁူႉၼႆလႄႈ ၶႅၼ်းတေႃႈ လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်ၵၼ် ႁႂ်ႈလီလီၼေႃႈ။ ပိူၼ်ႈတေပိၵ်ႉႁဵၼ်းၵၼ်ယဝ်ႉၼႆၵေႃႈ လူလွမ်လုမ်းလႃးၵၼ်လီလီၶႃႈ။ လေႃႇမုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062 649 9249။ ႁၼ်တီႈၸႂ်ၵၼ်ဝၼ်းႁၵ်ႉပႅင်းႁိုင်ၼၢၼ်းၵေႃႈ ထိုင်မိူဝ်ႈၽိူဝ်ႇပိဝ်ၶၢဝ်လူမ်းယဵၼ်ဢွၼ်ႇတူၵ်းသိူၼ်းၼႃႇၸႃႉ ဢေႃႈ ဝူၼ်ႉၶိုၼ်းတေလႆႈ။ တႄႉၶႃႈ။ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်ႈ ၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပၢၼ်ပေႃႈပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ၵိုတ်းသွင်ပပ်ႉၵၢၼ်ၼၼ်ႉၵူၺ်းဢႃႈ တီႈမိူင်းပၢႆး ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃး တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃး ၼႃႈၵဵတ်ႉၵႃး တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼေႃႈ ပုၵ်ႈၸေႃႇတီႈလႆႈတီႈၼၼ်ႈၶႃႈ ထိုင်ယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းမိူင်း မႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပေႃးၵႂႃႇၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉၵေႃႈ ၵိုတ်းသွင်ပပ်ႉၵူၺ်းယဝ်ႉ ပီႈၼွင်ႉႁဝ်းၶႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၶႃႈဢေႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃႇ တီႈ 5 ၼႂ်းလိူၼ်ႁူၺ်ႈတီႈ 3 ယဝ်ႉၶႃႈ။ ပီၽုၵ်ႈ ပီႁူၺ်ႈ ပဵၼ်လိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 10 ၶမ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပၢႆပေႃး မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈပႃႈ ပီႈၼွင်ႉႁဝ်းၶႃႈ လဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ။ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉလူး 2024 ၶႃႈ။ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢၼ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ဝၼ်းဢင်းၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈတႆႇ ၸၢၵ်ႈယဵပ်ႉၶူဝ် ပိူၼ်ႈလႄႇၵၼ်ၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးဢေႃႈ။ ဢမ်ႇလီတႄႇၸႃႉႁဵတ်း မႄးယႃႉၶႂၢၵ်ႈ သွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီၽဝ်ႁႆႈၽဝ်ၼႃး ဢမ်ႇလီၽဝ်ႁူၺ်ႈၽဝ်လွႆ ယႃႇပေႁဵတ်း ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီ တေႃႇၵူၼ်းၼႂ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ ဢမ်ႇလီႁဵတ်း ဢမ်ႇလီၽဝ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူင်းတေမူဝ်းၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃ မိူဝ်ႈၽုၵ်ႈၶႃႈ ႁွင်ႉၸိူင်ႉၼင်ႇႁိုဝ်ၵေႃႈမႃၶႃႈ။ ပဵၼ်ဝၼ်းၽီၵိၼ်မႃဢေႃႈ။ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉၶႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီငိူင်ႉဝႄႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ သႃႇထု ဢၼုမေႃးတၼႃႇၸွမ်းၼေႃႈ တီႈလႆႈႁူမ်ႈႁွမ်းပွင်ၵၼ်လႄႈ လႆႈၵႂႃႇၺႃးၵၼ်ၼႂ်းပၢင်ပွႆး ပီႈၼွင်ႉႁဝ်းၶႃႈၼေႃႈ။ တီႈလႆႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈသႅင်ႇမေႇပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း ပုၵ်ႈၸေႃႇလႆႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈဢိူင်ႇ ပုင်ႇယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈၵေႃႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႈၸေႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် မီးၸေႇၸုင်ႇယဝ်ႉၶႃႈ။ မၢၵ်ႇၼပ်ႉ 16 ၸႃႇလွတ်ႈၵေႃႈ ၶိုင်ပွင်ပၼ်ယဝ်ႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေး ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဢွၵ်ႇတႃႈပႆတၢင်းၵႆ မီးလွင်ႈၶေႉလွင်ႈၶဵင်ႇ ဝႃႈၸႃႉၸိူဝ်းၼႆႉ မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းႁွင်းပိုၼ်ႉၶႃႈ။ တႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၶႃႈ။ ပေႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ သမ်ႉၶႅၼ်းလီၶႃႈ။ တၢင်းႁိူဝ်ႈၽိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ၶိုၼ်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ် ယႃႉတဝ်ႈၵဝ်း တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 20။ ၸိုဝ်ႈမႁႃႇထၼေႃး ယၢမ်းတႄႇၸႃႉ လူင်းမိုဝ်းႁဵတ်းပဵၼ်မင်ႇၵလႃႇလီ ၵူႈသမ်ႇၵူႈလွင်ႈ။ ယဝ်ႉၵေႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးလႄႈၸဝ်ႈမိူင်း သၢႆၶူၼ်ႁူဝ်လႆႈ သိုဝ်ႉသတ်းလဵင်ႉငိူင်ႉဝႄႈမႃမဵဝ်းလဵဝ် သတ်းၵူႈသမ်ႇၵူႈလွင်ႈ လႆႈလီၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ တႄႇၸႃႉတေႃႇ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝႆႉၼႂ်းပၢၼ်ငိုၼ်းၵေႃႈ ဢွၼ်တၢင်းၵၢင်ဝၼ်းတဵင်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၵိုင် လၢႆးၶႃႈ ၼမ်ႉၸၢင် ၸႃႉၸိူဝ်းၼႆႉၼေႃႈ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ႁႂ်ႈၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် ၵူႈၸဝ်ႈၶမ်ႈၼႂ် ယူႇၸွမ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ တၢင်းၶီႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၸဵဝ်းၶွႆႈၸွႆႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး တဵမ်ထူၼ်ႈၸေးၸုင်ႇ ၵူႈသမ်ႇၵူႈလွင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ထိုင်ၶိင်ႇႁႅင်းမႃး ပႆႇမွင်းၸႂ်ၵေႃႈယူႇမိူင်းၵႆ ႁႂ်ႈၼၢင်းၼွင်ႉၼႆႉၼမ်ႉတႃပေႃးလႆႈ ဢၼ်ၸွၼ်ၽၢတ်ႇၵၼ်မိူဝ်ႈၽွင်းယၢမ်းၵႆ ထိုင်ၶိင်ႇမိူဝ်ႈၶၢဝ်း ၾူၼ်တူၵ်းမႃးၵေႃႈဢမ်ႇလိုမ်းလႆႈ ၸႂ်ၸပ်းၸႂ်ၼွင်ႉၼမ်ႉတႃပေႃးလႆႈ ဢဝ်ၽီဢူၺ်းပွၵ်ႈမႃးၶိုၼ်းၼႃႈ ပၼ်မွင်းဝၼ်းသူ